မႂ်ႇသုင်ၶႃႈ ၶလိပ်ႉၼႆႉၵေႃႈ တေမႃးရီႊဝိဝ်းငၢၼ်းၶိုင်ၶႅၼ်ၶႃႈၼႃႈ။ ဢၼ်ၼႆႉၵေႃႈ တေပဵၼ်ပႃၶၢပ်ႈ ၵေႃႈ သူၼ်လၢႆး သတၢႆႇတၢင်ႇတၢင်ႇၵေႃႈ ၶႃႈဢွၵ်ႇပႅပ်ႇၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ယဝ်ႉလွပ်ႈလဵဝ်ဝႆႉၶႃႈ သၵ်းၵႂႃႇမွၵ်ႈ 4 ၸူဝ်ႈမူင်းၶႃႈၼႃႈ။ ဢၼ်ၼႆႉပဵၼ်ငၢၼ်းသၵ်ႇၽူႈယိင်းၶႃႈၼေႃႈ ၽူႈယိင်းမႃးသၵ်ႇၶႃႈ ဢဝ်လွပ်ႈလဵဝ်ၸူပ်းၶႃႈ။ ပေႃးသူၼ်ၸႂ်ၼႆၵေႃႈ ယႃႇလိုမ်းတၵ်ႉၾဵတ်ႉမႃးၼႆၶႃႈၼေႃႈ။ မၢႆၾူင်းၵေႃႈ ၶႃႈႁဝ်းပၼ်ဝႆႉယူႇၶႃႈၼႃႈ။ တႂ်ႈၶွမ်းမႅၼ်ႉၶႃႈ။ မႂ်ႇသုင်ၵူႈၵေႃႉၶႃႈ ယႃႇလိုမ်းၵူတ်းလၢႆႉ ၵူတ်းသပ်ႉသၶရၢႆႉတူၺ်းၶႃႈၼႃႈ။ မႂ်ႇသုင်ၶႃႈ။ တၢင်းမႂ်းပၼ်ၶိုၼ်းၼႆႉ သမ်ႉပဵၼ်တၢင်းမႂ်ႇ ယၢပ်ႇၸႂ်ဝႆႉ ပဵၼ်လွင်ႈၸဵပ်းယၢမ်းလဵဝ် တေၵႄႈ